မႄႈပီႈၼွင်ႉၵူၼ်းတႆးႁဝ်း ၵေႃႈ ၵူၼ်းၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇၶၢဝ်ႇယဝ်ႉ။ ၶႃႈႁဝ်း ၸၢႆးဝၼ်း ႁွင်ႉၶၢဝ်ႇ တွၼ်ႈလွင်ႈၼၼ်ႉ ၼႆၶႃႈၼေႃႈ။ မႂ်ႇသုင် လူင်းပႆထိုင် ပေႃႈမႄႈပီႈၼွင်ႉ ဢၼ်ယူႇတီႈၸမ်တီႈၵႆ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၼႂ်းမိူင်းတႆးပွတ်းပိုၼ်ႉ ၵူႈတီႈၵူႈတၢင်း ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 22 ၼႆၶႃႈၼေႃႈ၊ လိူၼ်ထီႉ 6 2026 ၼၼ်ႉ ၼႆၶႃႈၼေႃႈ၊ ပီတႆးႁဝ်း 2120 ၼီႈ ၼႆၶႃႈၼေႃႈ။ မႅၼ်ႈမႃးၼႂ်းလိူၼ် 8 မႂ်ႇ 8 ၶမ်ႈ မႅၼ်ႈယူႇၼႂ်းဝၼ်းၸၼ် ၼႆၶႃႈၼေႃႈ။ ၶႃႈႁဝ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ ၸၢႆးဝၼ်း တေမႃးတေႃႇတႆႇၶႆႈလၢတ်ႈၼႄ ပိုၼ်ၽၢဝ်ႇၼႄ ပေႃႈမႄႈပီႈၼွင်ႉၶဝ် ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်း ငဝ်းလၢႆး ဢၼ်လႆႈပဵၼ်ပၢင်တိုၵ်းလႄႈ ယိုဝ်းၵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼၼ်ႉ ၼႆၶႃႈၼေႃႈ။ ၵမ်ႈၼမ် ၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ ၵေႃႈ တေမီးတႄႉ ၶၢဝ်ႇၼွၵ်ႈမိူင်း ၼႆၶႃႈၼေႃႈ၊ ၶၢဝ်ႇၼႂ်းမိူင်းၵေႃႈ မီးၽွင်ႈ ၼႆၶႃႈၼေႃႈ။ ၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၵေႃႈ မၢႆၵႂၢမ်းဝႃႈ မီးၶၢဝ်ႇၸိူင်ႉႁိုဝ် ၵဵဝ်ႇၵပ်းလွင်ႈၶၢဝ်ႇ တၢင်းၼႂ်းမိူင်း ၼွၵ်ႈမိူင်း ၼႆၶႃႈၼေႃႈ၊ ၶၢဝ်ႇဢီႈသင်သေဝႃႈ ၼႆၶႃႈၼေႃႈ။ တႄႉၵမ်ႈၼမ် ၶႃႈႁဝ်းတေဢဝ်ၶၢဝ်ႇၼွၵ်ႈမိူင်း မႃးတေႃႇတႆႇၶႆႈလၢတ်ႈၼႄ ပိၼ်ႇပဵၼ်ၽႃႇသႃႇၵႂၢမ်းတႆးႁဝ်း လႄႈ ၼင်ႇႁိုဝ် ပေႃႈမႄႈပီႈၼွင်ႉ ၵူၼ်းမိူင်းတႆးပွတ်းပိုၼ်ႉ ၵူႈၵေႃႉၵူႈၵူၼ်း ၼုမ်ႇႁၢႆးၸၢႆးယိင်း တီႈၸမ်တီႈၵႆ ပေႃးလႆႈထွမ်ႇၶၢဝ်ႇငၢဝ်း ၶိုၵ်ႉတွၼ်းႁႂ်ႈယၢမ်းတၼ်းၼၼ်ႉ ၶႃႈႁဝ်းတေမႃးတေႃႇတႆႇၶႆႈလၢတ်ႈၼႄ ၼႆၶႃႈၼေႃႈ။ ဝၼ်းၼႆႉၵေႃႈ မီးႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈတၢင်း ယူႇၶရဵၼ်း လႄႈ တၢင်းမိူင်း เบลารุส ၼႆၶႃႈၼေႃႈ၊ ၼၼ်ႉၵေႃႈ တၢင်းရတ်ႉသျႃးၼၼ်ႉ ၼႆၶႃႈၼေႃႈ။ မီးႁူဝ်ၶေႃႈၶၢဝ်ႇ တီႈတေမႃးတေႃႇတႆႇၶႆႈလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ၼႆၶႃႈ။ ၶၢဝ်ႇႁူဝ်ၶေႃႈၼႆႉၵေႃႈ မီးၵဵဝ်ႇၵပ်းလွင်ႈ တၢင်းၽူႈၼမ်း เบลารุส ၼႆၶႃႈၼေႃႈ။ မိူင်းเบลารุสၼၼ်ႉၵေႃႈ လႆႈဝႃႈပဵၼ်မိူင်း ဢမ်ႇပေႃးလဵၵ်ႉမိူၼ်ၵၼ် ယႂ်ႇမိူၼ်ၵၼ် ၼႆၶႃႈ မိူင်းၼႆႉၶႃႈၼေႃႈ။ ၼၼ်ႉၵေႃႈ တၢင်းၽၢႆႇၽူႈၼမ်း ယူႇၶရဵၼ်း ၼႆၶႃႈၼေႃႈ ၶုၼ်ပရထႃးၼႃးထိပတီး ဝေႃးလိူၼ်း ၸႄႇလႅၼ်ႇသၵီး ၼႆၶႃႈၼေႃႈ ၶုၼ်ၽူႈၼမ်း တၢင်းယူႇၶရဵၼ်း ၼႆၶႃႈၼေႃႈ လႆႈမႃးပိုၼ်ၽၢဝ်ႇလၢတ်ႈဝႃႈ ပွင်ႇလႅင်းထိုင် ၼႂ်းเบลารุส ၼႆၶႃႈၼေႃႈ တီႈဢၼ်မိူင်းရတ်ႉသျႃး လႆႈမႃးၸႂ်ႉဢဵၼ်ႁႅင်းလႄႈ ထၢၼ်ႁပ်ႉ တွၼ်ႈယူႇၼႂ်းလႅၼ်လိၼ်เบลารุสၼၼ်ႉ ၼႆၶႃႈၼေႃႈ။ တၢင်းၽူႈၼမ်းယူႇၶရဵၼ်း လႆႈမႃးမွၵ်ႇလၢတ်ႈၵၢဝ်ႇထိုင်ဝႃႈ เบลารุส တေပၼ်ဝေးလႃးတႃႇ 6 ထိုင် 7 ဝၼ်းၵူၺ်း ၼႆၶႃႈၼေႃႈ။ ပေႃးဝႃႈ ၽၢႆႇၼႂ်းဝေးလႃးထိုင် 6 7 ဝၼ်းၼႆႉ ၵဝ်ၶႃႈ ၽၢႆႇတၢင်းၽူႈၼမ်းဢဵၼ်ႁႅင်းယူႇၶရဵၼ်း တေၶိတ်ႇသဵၼ်ႈတၢႆပၼ်သူ ၼႆၶႃႈၼေႃႈ။ တၢင်းၽၢႆႇเบลารุส ၼႆၶႃႈၼေႃႈ။ ၽူႈၼမ်းၽၢႆႇเบลารุสၼႆႉ ဢမ်ႇယွမ်းထွမ်ႇ ဢႃႇဝုတ်ႉ ยุทโธปกรณ์ ႁိုဝ်ဝႃႈ လၢၵ်ႈၼၢၵ်ႈ ၶွင်ႇၵၢင်ႇၵူႈမဵဝ်း ဢၼ်တီႈ ႁႂ်ႈၼႂ်းတၢင်းရတ်ႉသျႃး လႆႈမႃးပၵ်းထၢၼ်သေ လႆႈမႃးဢဝ်ပဵၼ်ဢွင်ႈတီႈႁေ လေႃႇတိုၵ်းယူႇၶရဵၼ်းၼၼ်ႉ ၼႆၶႃႈၼေႃႈ။ တီႈဢၼ်ပဵၼ်လႅၼ်လိၼ် ဢၼ်ၸပ်းမိူင်းเบลารุส ၵေႃႈ ၸပ်းတင်းယူႇၶရဵၼ်းၼၼ်ႉ ၼႆၶႃႈၼေႃႈ။ ရတ်ႉသျႃးၶဝ် လႆႈမႃးၸႂ်ႉဢဵၼ်ႁႅင်း တႃႇသိုၵ်းႁေ လႆႈလေႃႇတိုၵ်းယူႇၶရဵၼ်းၼၼ်ႉၼႆၵေႃႈ လႆႈမႃးဢဝ် ပိူၼ်ႈႁွင်ႉဝႃႈ သถานี သွင်ႁႅင်ႇ ၼႂ်းภูมิภาค ၼႆၶႃႈဝႃႈၼေႃႈ။ ၵေႃႈပဵၼ်တီႈဢၼ် ၼမ်းရတ်ႉသျႃး ၼၼ်ႉၵေႃႈ ၵွင်တပ်ႉဢဵၼ်ႁႅင်း တပ်ႉသိုၵ်းရတ်ႉသျႃးၼႆႉ လႆႈမႃးတင်ႈဝႆႉယူႇတီႈ သถานี ၼႂ်း သถานี ၼိုင်ႈၼၼ်ႉ ၼႆၶႃႈၼေႃႈ။ သถานี ၵေႃႈပွင်ႇဝႃႈ ပဵၼ်တီႈလုမ်းၵပ်း ပဵၼ်တီႈလုမ်း ၼၼ်ႉၵေႃႈ ပဵၼ်တီႈပၵ်းတပ်ႉ တၢင်းရတ်ႉသျႃး တီႈမႃးပၵ်းလႅၼ်လိၼ် เบลารุสၼၼ်ႉ ပေႃးဝႃႈ เบลารุสၼႆႉ ၵေႃႈပဵၼ်မိူင်းတီႈဢၼ်ၸပ်းယူႇၶရဵၼ်း ၼႆၶႃႈၼေႃႈ။ ႁဵတ်းႁႂ်ႈရတ်ႉသျႃးၼႆႉ လႆႈမႃးဢဝ် မၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈ ၵွင်ႈၵၢင်ႇၵူႈမဵဝ်း ၼၼ်ႉၵေႃႈ ႁဵတ်းမႃးႁဵတ်းပၢင် မႃးႁဵတ်းတပ်ႉ ၼၼ်ႉၵေႃႈ ဝႆႉတီႈတႃႇတေယိုဝ်းၶဝ်ႈတိုၵ်း တၢင်းယူႇၶရဵၼ်းၼၼ်ႉ ၼႆၶႃႈၼေႃႈ။ ၵမ်းၼႆႉ เบลารุสၼႆႉၵေႃႈ ဢမ်ႇပႆႇလႆႈတွပ်ႇ ၶႂၢမ်းတွပ်ႇဢီႈၼၢင်း တၢင်းၽၢႆႇတၢင်းယူႇၶရဵၼ်း ၼႆၶႃႈ။ ယူႇၶရဵၼ်းၼႆႉ လႆႈမႃးၶိတ်ႇသဵၼ်ႈတၢႆပၼ် မၢႆႁူဝ်ဝႃႈ เบลารุส မိူင်းသူၸဝ်ႈၼၼ်ႉ သူၵေႃႈယူႇၶွင်သူ ပေႃးသူဢမ်ႇၶႂ်ႈမႃးယုင်ႈၵဵဝ်ႇၵပ်းလွင်ႈသုင်ၶရၢမ်း တင်းယူႇၶရဵၼ်းလႄႈ တင်းၶႃႈႁဝ်းယူႇၶရဵၼ်းလႄႈ တင်းရတ်ႉသျႃးၼၼ်ႉ သူတွင်ႈၼႅတ်ႈထွၼ်တူဝ် ၼၼ်ႉၵေႃႈ ၼႅတ်ႈဢဝ် လၢၵ်ႈၼၢၵ်ႈ ၶွင်ႇၵၢင်ႇ ဢႃႇဝုတ်ႉ ขีปนาวุธ ဢၼ်ရတ်ႉသျႃးမႃးယွၼ်းပၵ်းတပ်ႉႁေ ထလုမ်ႇလေႃႇတိုၵ်းႁဝ်းယူႇ ၼႂ်းဝၼ်းမိူဝ်ႈလဵဝ်ၼႆႉ ၼႆၶႃႈၼေႃႈ။ ပေႃးဝႃႈသူဢမ်ႇၵူဝ်လႆႈပဵၼ် ပၢင်တိုၵ်းၸွမ်းႁဝ်း လေႃႇၼႃႈသိုၵ်းၸူးႁဝ်းထႅင်ႈၼႆၵေႃႈ ၶႃႈႁဝ်း တၢင်းၽၢႆႇၽူႈၼမ်းယူႇၶရဵၼ်း လၢတ်ႈဝႆႉၵွၼ်ႇ ပၼ်သဵၼ်ႈတၢႆၵမ်းလဵဝ်ၼႆႉ ႁႂ်ႈလိၵ်ႈ ႁႂ်ႈၼႅတ်ႈထွၼ် ၼႅတ်ႈဢဝ် ဢုပၵွၼ်း ၵူႈၸိူဝ်ႉၵူႈမဵဝ်း ပဵၼ်ထၢၼ်တပ်ႉ ဢၼ်တီႈမႃးတင်ႈယူႇၼၼ်ႉ ဝႃႈပဵၼ်ၵႃးၵၢပ်ႇလဵၵ်း ဝႃႈပဵၼ် ဢႃႇဝုတ်ႉ ขีปนาวุธ ဝႃႈပဵၼ်တရူၼ်း ဝႃႈပဵၼ်သင်ၵေႃႈယဝ်ႉ တီႈရတ်ႉသျႃးမႃးတင်ႈထၢၼ်တပ်ႉႁေ ပိူဝ်ႈတႃႇတေပဵၼ်ၵၢၼ်ငၢႆႈတေႃႇၵၢၼ်လေႃႇတိုၵ်းယူႇၶရဵၼ်းၼၼ်ႉၼႆ ႁႂ်ႈသူၸဝ်ႈတင်းเบลารุส ၽူႈၼမ်းၼၼ်ႉ ဢဝ်ဢွၵ်ႇၵမ်းလဵဝ် ၼႆၶႃႈၼေႃႈ။ ပေႃးသူဢမ်ႇဢဝ်ဢွၵ်ႇၼႆ ၵဝ်ၶႃႈ ၽၢႆႇၽူႈၼမ်းယူႇၶရဵၼ်းလႄႈ ၵွင်တပ်ႉဢဵၼ်ႁႅင်းယူႇၶရဵၼ်းၼႆႉ တေၸႂ်ႉၼႃႈသိုၵ်း တေလေႃႇတိုၵ်း တေၸတ်းၵၢၼ်သူၵမ်းလဵဝ် တေၵႂႃႇၸတ်းၵၢၼ်ၵေႃႉလဵဝ်ၵူၺ်း ပေႃးသူဢမ်ႇလဵဝ်မဝ်ၵေႃႉလဵဝ် ဝႃႈၼႆ။ ၵွပ်ႈပိူဝ်ႈလဝ်ႈငၢႆး ငဝ်းလၢႆးလွင်ႈၵၢၼ်ပဵၼ်ပၢင်တိုၵ်း လႆႈယိုဝ်းၵၼ်မႃး တင်ႈတႄႇဢွၼ်တၢင်းသုတ်းလႄႈ မိူဝ်ႈလဵဝ်ၼႆႉ ၼႆၶႃႈၼေႃႈ။ ၵမ်းၼႆႉ ရတ်ႉသျႃးလႆႈမႃးဢဝ်ဢဵၼ်ႁႅင်းတႁၢၼ် လႄႈၵေႃႈ လၢၵ်ႈၼၢၵ်ႈၵွင်ႈၵၢင်ႇၵုမ်ႇလဵဝ် ၼႆၶႃႈၼေႃႈ လႆႈမႃးပၵ်းတပ်ႉဝႆႉယူႇတီႈႁိမ်းမိူင်းပႄႇလႃႇရုတ်ႉ တီႈဢၼ်လႅၼ်လိၼ်ၸပ်းတင်းယူႇၶရဵၼ်းၼၼ်ႉ ၼႆၶႃႈၼေႃႈ။ ပိူဝ်ႈတႃႇတေမၼ်းငၢႆႈတေႃႇတႃႇတေၵၢၼ်လေႃႇၼႃႈသိုၵ်းတူႉႁႃႉ ၼၼ်ႉၵေႃႈ မၼ်းပဵၼ်သဵၼ်ႈတၢင်းတီႈဢၼ်ငၢႆႈတေႃႇၶဝ် တွၼ်ႈတႃႇရတ်ႉသျႃးတေသူင်ႇမႃးမိူင်းၸိၼ်းယၢင်းမႃး ၼၼ်ႉၵေႃႈ တၢင်ႇမၢၵ်ႇၵွင်ႈလၢၵ်ႈၼၢၵ်ႈၶဝ်ႈမႃးငၢႆႈႁႃႉ ၼၼ်ႉၵေႃႈ ပဵၼ်လႅၼ်လိၼ်ဢၼ်ၸပ်းမိူင်းယူႇၶရဵၼ်းၼၼ်ႉၼႃႇ ၵေႃႈတေလေႃႇတိုၵ်းငၢႆႈငၢႆႈၼၼ်ႉ ယိုဝ်းလႆႈငၢႆႈၼၼ်ႉ ၵွပ်ႈပိူဝ်ႈၸိူင်ႉၼႆလႄႈ ယူႇၶရဵၼ်းလႆႈမွင်းလႆႈတူၺ်းဝႃႈ ရတ်ႉသျႃးၼႆႉ လႆႈမႃးႁဵတ်းၼႆတေႃႇႁဝ်း လႆႈမႃးပၵ်းတပ်ႉလႅၼ်လိၼ် တီႈၼႂ်းပႄႇလႃႇရုတ်ႉၼႆႉ ႁဵတ်းၼႆႁႂ်ႈယိုဝ်းၶဝ်ႈမႃးငၢႆႈ။ ၵွပ်ႈပိူဝ်ႈဝႃႈ မိူင်းပႄႇလႃႇရုတ်ႉ ၽူႈၼမ်းၶွင်ပႄႇလႃႇရုတ်ႉၼႆႉ ပၼ်ဢၶႂၢင်ႉႁႅမ်ၵႃႈ လႆႈပၼ်တၢင်းယိူင်းဢၢၼ်းသေ ပၼ်ငၢႆႈၸႂ်လူမ် ႁႂ်ႈရတ်ႉသျႃးမႃးပၵ်းတပ်ႉယူႇၼႂ်း ဢေႇၵၢင်လႅၼ်လိၼ်တင်းပႄႇလႃႇရုတ်ႉလႄႈ ၶႃႈႁဝ်းမိူင်းယူႇၶရဵၼ်းၼႆႉလႄႈ တေႃႇတိုၵ်းႁဝ်းၼႆႉ ဢမ်ႇလႆႈ။ ၶႃႈႁဝ်းတေလၢတ်ႈဝႆႉၵမ်းလဵဝ်ဝႃႈ ပေႃးသူဢမ်ႇထွၼ် ဢမ်ႇယႃႉ ဢမ်ႇလိုဝ်ႈ ဢမ်ႇတၼ်ဢွၵ်ႇၵေႃႉလဵဝ် ဢႃႇဝုတ်ႉယုတ်ႉထပၵွၼ်း မၼ်းၵေႃႈ ဢၼ်တိတ်းတင်ႈဝႆႉယူႇတီႈလႅၼ်လိၼ်ၼႂ်းပႄႇလႃႇရုတ်ႉၼၼ်ႉ ပိူဝ်ႈတႃႇတေလေႃႇၼႃႈသိုၵ်းၸူးယူႇၶရဵၼ်းၼၼ်ႉ ပေႃးသူဢမ်ႇထွၼ်ဢွၵ်ႇၵေႃႉလဵဝ်ၼႆၵေႃႈ ၵဝ်ၶႃႈ ၽၢႆႇၽူႈၼမ်းယူႇၶရဵၼ်း တေထူဝ်းၼႃႈသိုၵ်းဢဵၼ်ႁႅင်းသေ လေႃႇပၼ်မိူင်းသူ တေၶဝ်ႈပႆၸတ်းၵၢၼ်ၵေႃႉလဵဝ် တေၶဝ်ႈပႆလိုဝ်ႈထွၼ်ဢွၵ်ႇၵေႃႉလဵဝ်။ ပေႃးလၢတ်ႈၵၼ်လႄႈ ဢမ်ႇၶဝ်ႈၸႂ်ၵေႃႈ တေတွင်ႈၸႂ်ႉဢဵၼ်ႁႅင်းၼႆၶႃႈၼေႃႈ။ ၸႂ်ႉဢဵၼ်ႁႅင်းၼႃႈသိုၵ်းလေႃႇတိုၵ်း ၼၼ်ႉၵေႃႈ ပေႃးသူဢမ်ႇၶႂ်ႈပဵၼ် ၽူႈၶဵၼ်ၸွမ်းႁဝ်း လေႃႇတိုၵ်းၸွမ်းႁဝ်းထႅင်ႈၵေႃႈ သူဢွၼ်ၵၼ်ႁဵတ်း ႁႂ်ႈမၼ်းထုၵ်ႇလွင်ႈ မႅၼ်ႈၸွမ်းပၵ်းပိူင်မၼ်း ယႃႇပေႁႂ်ႈတၢင်းရတ်ႉသျႃးလႆႈမႃးပၵ်းတပ်ႉသေ လေႃႇၼႃႈတိုၵ်း လေႃႇၼႃႈသိုၵ်းၸူးႁဝ်းယူႇယၢမ်းလဵဝ်ၼႆႉ ႁဵတ်းႁႂ်ႈမၢၵ်ႇလူင် တၢင်းရတ်ႉသျႃး ၼၼ်ႉၼေႃႈ ၶီႇပၼႃးဝုတ်ႉ ၼၼ်ႉၵေႃႈ ၵႃးၵၢမ်ႇလဵၵ်း လၢၵ်ႈၼၢၵ်ႈၵွင်ႈၵၢင်ႇၵူႈမဵဝ်း ဢဵၼ်ႁႅင်းၵွင်တပ်ႉရတ်ႉသျႃး ဢၼ်ၶဝ်ႈမႃးပၵ်းယူႇၼႂ်းလႅၼ်လိၼ်သူၼၼ်ႉ လႆႈလေႃႇတိုၵ်းႁဝ်းၵူႈဝၼ်းၵူႈဝၼ်း မိူဝ်ႈလဵဝ်ၼႆႉ ႁဝ်းဢမ်ႇယွမ်း။ ပေႃးလၢတ်ႈၼႆႉ ဢမ်ႇထွမ်ႇၼႆၵေႃႈ တေလႆႈပဵၼ်ၵၢၼ် ပိုတ်ႇၼႃႈသိုၵ်းၸူးၵၼ်။ မိူင်းပႄႇလႃႇရုတ်ႉသူ ၵဝ်ၶႃႈၵေႃႈတေဢမ်ႇဝဵၼ်ႉ ၵဝ်ၶႃႈတေထူဝ်းၼႃႈသိုၵ်း ယိုဝ်းၶီႇပၼႃးဝုတ်ႉ ၸႂ်ႉတရူၼ်း ၸႂ်ႉႁိူဝ်းမိၼ် ၽၢႆႇတိုၵ်းၼိူဝ်ၵၢင်ႁၢဝ် ၼၼ်ႉၵေႃႈ ၸႂ်ႉဢဵၼ်ႁႅင်းၵူၼ်း တေလေႃႇၼႃႈသိုၵ်းၸူးသူၵွၼ်ႇ။ ပေႃးဝႃႈမိူင်းသူၼႆႉၸပ်းမိူင်းႁဝ်း ၼႆၶႃႈၼေႃႈ သူႁၢမ်ႈပၼ်ရတ်ႉသျႃးမႃးပၵ်းတပ်ႉႁေ ပိူဝ်ႈတႃႇတေလေႃႇတိုၵ်းႁဝ်းၼၼ်ႉ မၼ်းၵေႃႈဢမ်ႇထုၵ်ႇတွင်ႉ။ ပေႃးၸိူင်ႉၼၼ် ဝူၼ်ႉတူၺ်းလႄႈ ထတ်းသၢင်တူၺ်းၵွၼ်ႇ။ ပေႃးသူဢဝ်ၵႂၢမ်းႁဝ်းဝႃႈ ထတ်းသၢင်လီလီ သူယင်းတိုၵ်ႉပၼ်မႃးႁဵတ်းယူႇ ပွတ်းပၼ်ရတ်ႉသျႃးမႃးတင်ႈထၢၼ်တပ်ႉယူႇၼႆ ၵဝ်ၶႃႈဢမ်ႇလၢတ်ႈၼမ် ပၼ်သဵၼ်ႈတၢႆသူ ၽၢႆႇၼႂ်း 6 ထိုင် 7 ဝၼ်းၼႆႉၵူၺ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈတၢင်းယူႇၶရဵၼ်းလႄႈ ပႄႇလႃႇရုတ်ႉ ၼၼ်ႉၵေႃႈ တင်းရတ်ႉသျႃး လႆႈပဵၼ်ပၢင်တိုၵ်းၵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉ ငဝ်းလၢႆးၼႂ်းဝၢၼ်ႈမိူင်း ပေႃးၶႂ်ႈၶႅမ်ႉလႅပ်ႈ ၼႆၶႃႈၼေႃႈ။ ရတ်ႉသျႃးၼႆႉ ႁၢင်ႈပဵၼ် မိူင်းရတ်ႉသျႃးၼႆႉ ႁၢင်ႈပဵၼ်မိူင်းတီႈဢၼ်သုၼ်ႇၶူၼ်သူင်ႇ လႄႈၵေႃႈ ႁဵတ်းၼမ်ႉမၼ်း ပဵၼ်ႁေႃႈၽလိတ်ႉၼမ်ႉမၼ်း ၵေႃႈႁဵတ်းၼမ်ႉမၼ်းဢွၵ်ႇလႆႈ ၼမ်ႇပၢတ်ႈယႂ်ႇ ၼမ်ႇပၢတ်ႈသၢမ် ၶွင်ၵမ်ႇၽႃႇၼႆႉ ၼႆၶႃႈၼေႃႈ။ ပေႃးဝႃႈပဵၼ်ၸိူင်ႉႁိုဝ်ၼႆၵေႃႈ မၼ်းၵေႃႈ ၵၢၼ်လႆႈပဵၼ်ပၢင်တိုၵ်းၵၼ် ယိုဝ်းၵၼ်ၼႆႉ ဝႃႈပဵၼ်ရတ်ႉသျႃး ယူႇၶရဵၼ်း ဝႃႈပဵၼ်ဢမေႇရိၵၢၼ်ႇ ဢီႇရၢၼ်ႇ ဝႃႈပဵၼ်ဢီႇရၢၼ်ႇ တီႈတင်းဢိတ်ႇသရေး ၼႆၵေႃႈ ဢိတ်ႇသရေးလႄႈ လေႇပႃႇၼွၼ်ႇ ႁိတ်ႉပလႃႉ ႁူႇတီႇ ၵႃႈလႂ်ၵေႃႈ ၸႃႉၵႂႃႇၸိူဝ်းၼၼ်ႉ ၼႆၵေႃႈ မိူင်းမိူင်း ဢၼ်လႆႈပဵၼ်ပၢင်တိုၵ်းလႄႈ ယိုဝ်းၵၼ်ၼၼ်ႉ ၼႆၶႃႈၼေႃႈ။ မၼ်းႁဵတ်းႁႂ်ႈမီးၽွၼ်းၸႃႉလူင်မၼ်း တေႃႇၵူႈမိူင်းမိူင်း ႁဵတ်းသင်လႄႈဝႃႈၼၼ် ၼႂ်းၵၢၼ်တီႈသူင်ႇၶဝ်ႈသူင်ႇၶွင် သူင်ႇၶဝ်ႈၼမ်ႉတၢင်းၵိၼ် ၵၢၼ်ႁဵတ်းၵၢၼ်ပၢႆးမၢၵ်ႈမီးၵေႃႈယၢပ်ႇ ၼႆၶႃႈၼေႃႈ။ ၵၢၼ်ၵႃႉၶၢႆမႃးတေႃႇႁႃၵၼ်ၵေႃႈယၢပ်ႇ ၼႆၶႃႈၼေႃႈ။ ႁဵတ်းၼၼ်လႄႈဝႃႈ ၼမ်ႉမၼ်းၵေႃႈတေၵႃႈၶိုၼ်ႈ ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ တၢင်းၽၢႆႇဢီႇရၢၼ်ႇ လႄႈ ဢမေႇရိၵၢၼ်ႇ လႆႈတူၵ်းလူင်းၵၼ်ယဝ်ႉ ပႆႇယဝ်ႉယႃႇသေႇၶျႃႇ ပႆႇႁူဝ်ပၢၵ်ႇတဵမ် ႁဵတ်းၵႂႃႇႁဵတ်းမႃး ၽၢႆႇၶွင်ၵမ်လင်း IRGC ၼႆႉၵေႃႈ လႆႈမႃးပိၵ်ႉႁိူဝ်းထႅင်ႈၵမ်းၼိုင်ႈ ၼႆႉၵေႃႈ ႁဵတ်းႁႂ်ႈၼမ်ႉမၼ်းၶိုၼ်ႈ ၼႆႉ ၶမ်းၵေႃႈတေၵႃႈၶိုၼ်ႈ ၼႆၶႃႈၼႃႇ။ ၵမ်းၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၽူႈသူင် ၽူႈထွမ်ႇၶၢဝ်ႇထွမ်ႇငၢဝ်း လႄႈ ၽူႈသူၼ်ၸႂ်လွင်ႈၶၢဝ်ႇလွင်ႈငၢဝ်း ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼၼ်ႉ ၼႆၶႃႈၼေႃႈ၊ ငဝ်းလၢႆး ၽူႈၶႂ်ႈၶႅမ်ႉလႅပ်ႈ ၼႆၶႃႈၼေႃႈ။ တႃႇလဵဝ်ၼႆႉ ဢွၼ်ၵၼ်ပႂ်ႉတူၺ်း လွင်ႈၶၢဝ်ႇလွင်ႈငၢဝ်းသေၵမ်း ပႂ်ႉတူၺ်းလွင်ႈငိုၼ်းလွင်ႈၶမ်း ၼႆၶႃႈၼေႃႈ၊ တီႈဢၼ် တေၶိုၼ်ႈၼႃႈတေလူင်းႁႃႉ ၼႆ ၶမ်းၼႆႉ ၵမ်းၼႆႉ တေၵႃႈၵႂႃႇတိၵ်းတိၵ်း ပႂ်ႉတူၺ်းမိူဝ်ႈမၼ်းလူင်း ပေႃးမၼ်းလူင်းၵေႃႈ ဢွၼ်ၵၼ်ၵႂႃႇ ၵဵပ်းၵႂႃႇသိုဝ်ႉၵႂႃႇႁွမ်ဝႆႉ ၼႆၶႃႈၼေႃႈ။ မၼ်းၵေႃႈပဵၼ်ၼမ်ႉမျၢတ်ႈ ၽွၼ်းတွၼ်းလီတွၼ်ႈတႃႇ ပီႈၼွင်ႉၶဝ် ဢၼ်ၶႂ်ႈသိုဝ်ႉၶမ်းႁွမ်ၶမ်းဝႆႉၼၼ်ႉ ၼႆၶႃႈၼေႃႈ။ မၼ်းၵေႃႈလီ ၼႆၶႃႈၼေႃႈ။ ပေႃးၶမ်းလူင်း ႁဝ်းၵေႃႈသိုဝ်ႉ၊ ပေႃးၶမ်းၶိုၼ်ႈ ႁဝ်းၵေႃႈၶႂ်ႈၶၢႆ ဝႃႈၵၼ်ၸိူင်ႉၼၼ် ၼႆၶႃႈၼေႃႈ။ ၵေႃႈၵဵဝ်ႇၵပ်းလွင်ႈ တၢင်းပိူၼ်ႈႁွင်ႉဝႃႈ ပၢႆးမၢၵ်ႈမီး ႁိုဝ်ဝႃႈ ပၢႆးၵႃႉၶၢႆၶွင်ၼႂ်းၵမ်ႇၽႃႇၼႆႉ ၼႆၶႃႈၼေႃႈ။ ပေႃးဝႃႈ သွင်ႇၶႅင်ႇႁေႃးမုတ်ႉ ဢမ်ႇလႆႈပိုတ်ႇႁူဝ်ပၢၵ်ႇတဵမ်ၼႆတႄႉ မၼ်းၵေႃႈမီးလွင်ႈတႃႇတေၶဝ်ႈမႃး ၵဵဝ်ႇၵပ်းလွင်ႈထွင်းၼႃႇၶႃႈ။ ၵႂၢမ်းထႆးပိူၼ်ႈႁွင်ႉဝႃႈထွင်းၼႃႇၶႃႈ၊ ႁွင်ႉဝႃႈၶမ်းၼၼ်ႉၼႃႇၶႃႈၼေႃႈ။ ၶၼ်ၶမ်း ၶၼ်ၶမ်းတေၶိုၼ်ႈတေလူင်းႁႃႉၼႆၵေႃႈ ပႂ်ႉတူၺ်း လွင်ႈၶၢဝ်ႇငၢဝ်းဝၢၼ်ႈမိူင်းသေ ငဝ်းလၢႆးၼႂ်းၼွၵ်ႈမိူင်းၼၼ်ႉၶႃႈၼေႃႈ။ လႆႈဝႃႈပဵၼ်ဢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶဝ် လီႁူႉလီႁၼ် ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼႆၶႃႈၼေႃႈ။ ဝႃႈမၼ်းပဵၼ်ၽွၼ်းလီၽွၼ်းၸႃႉ မၼ်းပဵၼ်လွင်ႈလီႁႃႉ လွင်ႈဢမ်ႇလီႁႃႉၼႆၶႃႈ။ ငဝ်းလၢႆးယၢမ်းလဵဝ်ၼႆႉၶႃႈၼေႃႈ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼႆႉ ၶၢဝ်ႇတႆးဝၼ်း ၸွင်ႈသၢမ်ၽိုၵ်းတွၼ်း ၵူႈလွင်ႈၵေႃႈ ႁႃၶၢဝ်ႇမႂ်ႇမႂ်ႇမႃးဢပ်ႉတဵတ်ႉလူင်းပၼ် ၼႃႈႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶဝ် ၼႂ်းပွတ်းပိုၼ်ႉ ပေႃးလႆႈထွမ်ႇပဵၼ်ၽႃႇသႃႇၵႂၢမ်းတႆးႁဝ်းၼၼ်ႉၼႆၶႃႈ ၵေႃႈပႄႇပၼ်လၢတ်ႈပၼ် ထွမ်ႇႁႂ်ႈၸႅင်ႈလႅင်းမွၵ်ႇထိုင်ၼႆၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ယႃႇလိုမ်းၶဝ်ႈၵႂႃႇ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈႁဝ်း ၼင်ႇႁိုဝ်ပေႃးလႆႈတိတ်းတၢမ်းၶၢဝ်ႇငၢဝ်းၶၢဝ်ႇသၢၼ် ၵူႈလွင်ႈ ၼႂ်းဝၢၼ်ႈမိူင်း ၼႂ်းမိူင်း ၼွၵ်ႈမိူင်း ၼႂ်းမိူင်းၼၼ်ႉၼႆၶႃႈၼေႃႈ။ မီးၶၢဝ်ႇၸိူင်ႉႁိုဝ် ၶႃႈၵေႃႈတေႁႃၶၢဝ်ႇမႂ်ႇမႂ်ႇ ဢပ်ႉတဵတ်ႉလူင်းပၼ်ၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် မႂ်ႇသုင်ၶႃႈ။ တွၼ်ႈတႃႇဝၼ်းၼႆႉၵေႃႈ တီႈၶႃႈႁဝ်း တႆးဝၼ်း ၶၢဝ်ႇၶိုၵ်ႉတွၼ်း ၵူႈလွင်ႈၼၼ်ႉၼႆၵေႃႈ မီးၶၢဝ်ႇႁူဝ်ၶေႃႈ ဝႃႈၼင်ႇၼႆၶႃႈ။ ဝၼ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ။ မႂ်ႇသုင်ၶႃႈ။ ၵေႃႈ ယွၼ်းႁႂ်ႈလီ ဝၢၼ်ႈၵူႈၵႆ သွင်ၵၼ် လႆႈလီၵၼ်ၶႃႈၼေႃႈ။ မႂ်ႇသုင် လီၶႃႈ ၶွပ်ႈၶုၼ်း။